ဢၼ်ၼႆႉ ဢၢၼ်ႇဝႃႈ ၽူႈၸၢႆးၶႃႈ။ ၵႃႉ ဢေႃႈၶႃႈ ၶီႇၼဵၵ်ႈတႆးလႆႈၶႃႈၼႃႇ။ ၵႃႉတိတ်းသွင် ၼႃႉၽႅတ်ႈ ၸမ်ႈၼႃႈ ၵူၼ်း ၸႃႉ ၼႃႉပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး ၵူၼ်းၸၢႆး ၼႆၶႃႈၼေႃႈ။ ၵူၼ်းၸၢႆးၶႃႈ။ ၶိတ်ႇဝူင်းၵူမ်းဝႆႉတီႈၼႆႈၼၼ်ႉၼႃႇ။ ဢၼ်ၼႆႉပဵၼ်ၵႃႉၶႃႈၼႃႇ တူဝ်ၼၼ်ႉၼႃႇ။ ၵႃႉတိတ်းသွင် ၼႃႉၽႅတ်ႈ ၸမ်ႈၼႃႈ ၵူၼ်း ၸႃႉ ဢႃႉပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး ၵူၼ်းၸၢႆး ၼႆၶႃႈၼေႃႈ။ ပဵၼ်ၽႃႇသႃႇဢင်းၵိတ်ႉၵေႃႈ မီးၸိူင်ႉၼႆၶႃႈ။ ဢၼ်ၼႆႉပဵၼ်တူဝ်မႃႉမႃႉ တူဝ်ၼႆႉ သရႃႇဢေႇ ဢေႃႈ ဢၢင်ႇ ၼႄႇ ၼေႃႇၼူ မႅၼ်ႈ ၼႆၶႃႈ။ မႅၼ်ႈ ၵေႃႈၶိုဝ်း ၽူႈၸၢႆး။ ဢၼ်ၼႆႉၵေႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ သဝတ်ႉတီႇ။